မႂ်ႇသုင်ၶႃႈ ႁဝ်းၶႃႈမႃးထွမ်ႇတူၺ်း ပွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၵူၼ်းမိူင်းတႆးလႆႈသဵင်ႈငိုၼ်းၸွမ်းပိူင်ၵဵပ်းသိုၵ်း ဢမ်ႇယဝ်ႉဢမ်ႇဝၢႆး ၼႆၼၼ်ႉၶႃႈဢေႃႈ။ ၸဵမ်မိူဝ်ႈ 2021 ၼၼ်ႉမႃး သိုၵ်းယိုတ်းမိူင်းၵဝ်းလၢႆးၼိုင်ႈ သိုၵ်းၸၢဝ်းၶိူဝ်းၵေႃႈသမ်ႉၶိုင်လၢႆးၼိုင်ႈလႄႈ ႁဵတ်းႁႂ်ႈၵူၼ်းမိူင်း 370,000 ဢမ်ႇလႆႈယူႇသႃႇလူမ်ၸႂ်။ ဢိင်ၼိူဝ်သိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်းၼၼ်ႉသေ ဢၼ်တုမ်ႉတိူဝ်ႉၵမ်းသိုဝ်ႈ ပဵၼ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တေယူႇၵေႃႈ ၵူဝ်လႆႈႁၢပ်ႇၵၢၼ်သိုၵ်း ၼႅတ်ႈပၢႆႈဢွၵ်ႇမိူင်း၊ ပၢႆႈဢွၵ်ႇၵေႃႈ ယင်းပႆႇလွတ်ႈတၢင်းသုၵ်ႉၸႂ် တိုၵ်ႉလႆႈသူင်ႇငိုၼ်းၸူးသိုၵ်း။ ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈၸဵဝ်းပူၼ်ႉပိူင်ၸိူဝ်းၼႆႉၼႃႇယဝ်ႉၼႆ ၵူၼ်းမိူင်းၶၢင်းပွင်ႇၼင်ႇၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဵမ်မိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်း မိူဝ်ႈ 2024 ၼၼ်ႉမႃးသေ ၵူၼ်းၼုမ်ႇၸိူဝ်းၵူဝ်လႆႈႁဵတ်းသိုၵ်းမၢၼ်ႈ ဢွၼ်ၵၼ်ၽူင်ႉပၢႆႈဢွၵ်ႇမိူင်း။ ဝၢႆးၼၼ်ႉယဝ်ႉ သိုၵ်းၸၢဝ်းၶိူဝ်းၵေႃႈ ႁိပ်ႈၼႅတ်ႈပိုၼ်ၽၢဝ်ႇၵဵပ်းသိုၵ်းလႄႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းၼုမ်ႇလႄႈၵူၼ်းမိူင်းပၢႆႈၼမ်။ ၵွပ်ႈဢမ်ႇၶၢမ်ႇတၢမ်ႇ ဢၼ်ၸုမ်းသိုၵ်းၵူႈၸုမ်းၸုမ်း ၸွမ်းယုင်ႈၸွမ်းၵဝ်း ၽွင်းမိူဝ်ႈၵူၼ်းမိူင်းပၢႆႈဢွၵ်ႇမိူင်းယူႇၼႆႉ သိုၵ်းမၢၼ်ႈလႄႈသိုၵ်းၸၢဝ်းၶိူဝ်း ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉသမ်ႉ ဢဝ်ၶေႃႈဢၢင်ႈဝႃႈ ဢမ်ႇမီးၵူၼ်းတႃႇၸွႆႈၵၢၼ်သိုၵ်းၼႆသေ ၵဵပ်းငိုၼ်းၵူၼ်းမိူင်း တႃႇၸၢင်ႈၵူၼ်းႁၢပ်ႇၵၢၼ်သိုၵ်းတႅၼ်းၼႆထႅင်ႈ။ ၵူၼ်းမိူင်းပၢႆႈသေ ၵိုတ်းႁိူၼ်းပဝ်ႇၵူၺ်းၵေႃႈ သဵၼ်ႈၸိုဝ်ႈၵူၼ်းႁိူၼ်းသမ်ႉ တိုၵ်ႉၵိုတ်းယူႇၼႂ်းသဵၼ်ႈမၢႆၽူႈၵွၼ်း ၸႄႈဝဵင်းဝဵင်းလႂ်ဝဵင်းၼၼ်ႉလႄႈ ထိုင်မိူဝ်ႈလဵဝ် တိုၵ်ႉလႆႈၸၢႆႇငိုၼ်းပၼ် ၼင်ႇၵႃႈသိုၵ်းၵူႈၸုမ်းၸုမ်း ပၼ်ႇၵဵပ်းယူႇၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉ။ ၵူၼ်းမိူင်းတႄႉ ယူႇတီႈၼႂ်းၵႄႈယၢပ်ႇၽိုတ်ႇလၢႆလွင်ႈသေ ဢမ်ႇမီးၵေႃႈႁႃ ဢမ်ႇမႃးၵေႃႈလႅၼ်ႈ။ မၢင်ပွၵ်ႈ ၺႃးလွၵ်ႇငိုတ်ႈဝႃႈ ပေႃးဢမ်ႇပွၵ်ႈယူႇႁိူၼ်းၶိုၼ်း တေၺႃးယိုတ်းႁိူၼ်းၼႆၸိူဝ်းၼႆႉ။ လွင်ႈၼႆႉ ဢမ်ႇၸႂ်ႈသိုၵ်းမၢၼ်ႈၵူၺ်းဢၼ်ႁဵတ်း၊ သိုၵ်းၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉသိုၵ်းမၢၼ်ႈယူႇၸိူဝ်းၼၼ်ႉၵေႃႈ လွၵ်ႇငိုတ်ႈၵဵပ်းငိုၼ်းၵူၼ်းမိူင်းမိူၼ်ၵၼ်ၼႆ ၵူၼ်းၼုမ်ႇတႆးပွတ်းႁွင်ႇၵေႃႉၼိုင်ႈလၢတ်ႈၼင်ႇၼႆ။ ၸဵမ်ဢဝ်ပူႇၵၢင်ႉပူႇၵႄႇ ၼႂ်းပွၵ်ႉၼႂ်းယွမ်ႇၵူႈတီႈတီႈၵေႃႈ ဢမ်ႇလိူဝ်လႆႈဢႃႇၼႃႇသိုၵ်းမၢၼ်ႈလႄႈ သိုၵ်းဢၼ်ဢဵၼ်ႁႅင်းယႂ်ႇၼႂ်းပိုၼ်ႉတီႈတီႈလႂ်တီႈၼၼ်ႉ ဢၢင်ႈၸိုဝ်ႈဝႃႈ လူဝ်ႇၶွၼ်ႇဢၼ်ၼၼ်ႉဢၼ်ၼႃႈၼႆသေ ၵဵပ်းလူင်ၵႂႃႇၵူႈလွၵ်းၵူႈလၢႆး။ ၵမ်းဝႃႈၵႃႈႁၢပ်ႇၵၢၼ်သိုၵ်း၊ ၵမ်းဝႃႈၶွၼ်ႇလူတ်ႉၶွၼ်ႇၵႃးလႄႈ ၶွၼ်ႇၵူႈပိူင်ပိူင်ၸိူဝ်းၼႆႉ ၵဵပ်းဢမ်ႇယဝ်ႉဢမ်ႇဝၢႆးလႄႈ ႁဵတ်းႁႂ်ႈၵူၼ်းမိူင်းယူႇၵေႃႈဢမ်ႇသႃႇ ပၢႆႈၵေႃႈဢမ်ႇလွတ်ႈ။ မၢင်ပွတ်းမၢင်တွၼ်ႈ ၺႃးၵူၼ်းယူႇၵၢင် ဢၼ်ယူႇၼႂ်းၵႄႈသိုၵ်းလႄႈၵူၼ်းမိူင်း ၵဵပ်းငိုၼ်းၵဵပ်းၶွၼ်ႇလူၼ်ႉလိူဝ် ၵိုင်ႇလီသဵင်ႈဢေႇၵေႃႈ သမ်ႉသဵင်ႈၼမ်လႄႈ ဢဝ်ၵူၼ်းမိူင်းၵွတ်ႇယဝ်ႉၵွတ်ႇထႅင်ႈ။ ၸင်ႇၼၼ်လႄႈ တႃႇပူၼ်ႉလွတ်ႈလႆႈတၢင်းတုၵ်ႉတၢင်းယၢပ်ႇၸိူဝ်းၼႆႉ ၵူၼ်းမိူင်းဢမ်ႇမီးတၢင်းလိူၵ်ႈ။ ပေႃးမိူၼ်မိူင်းတႆးပွတ်းဢွၵ်ႇၼႆႉၼႆၸိုင် ႁိူၼ်းဢၼ်မီးၵူၼ်းၸၢႆးႁိုဝ်ဢမ်ႇမီးၵေႃႈ လႆႈသဵင်ႈငိုၼ်းၸွမ်း၊ ႁိူၼ်းမႄႈႁၢင်ႉၼၢင်းမၢႆႈၵူၺ်းၵေႃႈ လႆႈဢွၵ်ႇငိုၼ်းၸွမ်း။ သင်ဢမ်ႇၶႂ်ႈသဵင်ႈငိုၼ်းၸွမ်းၸိူင်ႉၼၼ်ၵေႃႈ လိူဝ်သေၶၢႆႉႁိူၼ်းၶၢႆႉယေးသေပၢႆႈ ဢမ်ႇႁၼ်ႁူးလွတ်ႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပွတ်းဢွၵ်ႇၶူင်းၵေႃႉၼိုင်ႈလၢတ်ႈၼင်ႇၼႆ။ ဝႃႈမီးလုၵ်ႈဢၢႆႈၸၢႆးႁိူၼ်းမၼ်းၵေႃႈယဝ်ႉ မီးၵေႃႈယဝ်ႉ သႂ်ႇၽွမ်ႉၵၼ်မူတ်းမူတ်းဢႃႈ ႁဝ်းလႆႈၸွႆႈၵၼ်ၼႃႇၼေႃႈ။ ယူႇလႆႈၵေႃႈ ပၢႆႈမူတ်းမူတ်းၼိုင်ႈၼႆလႃႈ တၢင်းႁိုဝ်လူး။ ပေႃးဢမ်ႇၸွႆႈၵေႃႈ ႁိူၼ်းမီးၵေႃႈ ပိူၼ်ႈဢဝ်ပႅတ်ႈဝႆႉ ဢဝ်မီးႁိူၼ်းမီးၵႃႈၼႆႉၼႃႇ တူင်ႈၼႃးပႃႇတၢင်းၶဝ်မီးယူႇၵႃႈၼႆႉၼႃႇ ၶဝ်ဢၢၼ်းမႃးယူႇၵႃႈၼႆႉၼႃႇ။ ၵူၼ်းမိူင်းတႄႉ ဢွၼ်ၵၼ်မုင်ႈမွင်းဝႆႉဝႃႈ ပေႃးမီးပၢင်လိူၵ်ႈတင်ႈယဝ်ႉ လွင်ႈၵဵပ်းငိုၼ်းၸိူဝ်းၼႆႉ တေလူတ်းယွမ်းၼႆသေတႃႉ သိုၵ်းမၢၼ်ႈပႆႇလူတ်းယွၼ်ႇသင်ပၼ် တိုၵ်ႉၵဵပ်းမိူၼ်ၵဝ်ႇ။ ပွတ်းတၢင်းထုင်ႉပူင်းၸိူဝ်းၼႆႉၵေႃႈ သိုၵ်းဢၼ်ႁူမ်ႇငမ်းၼႂ်းပိုၼ်ႉတီႈတီႈလႂ်တီႈၼၼ်ႈ တိုၵ်ႉဢွၼ်ၵၼ်သႂ်ႇႁူဝ်ၶေႃႈဢၼ်ၼိုင်ႈယဝ်ႉဢၼ်ၼိုင်ႈသေ တိုၵ်ႉၵဵပ်းငိုၼ်း။ ဢၼ်ၵဵပ်းႁၢဝ်ႈႁႅင်းသုတ်းတႄႉ ပဵၼ်ပျီႇတူႉၸိတ်ႉပဢူဝ်း PNO လႄႈ သိုၵ်းမၢၼ်ႈ။ ၵူၼ်းၼုမ်ႇထုင်ႉပူင်းၵေႃႉၼိုင်ႈ ဢၼ်ငိူင်ႉပိူင်ၵဵပ်းသိုၵ်းဝႆႉၼၼ်ႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းမုင်းႁေႃႁိူၼ်း မီးၵူၼ်းၼုမ်ႇယိင်းလႄႈ ၵူၼ်းၼုမ်ႇၸၢႆးဝႆႉသွင်ၵေႃႉ လႆႈသဵင်ႈငိုၼ်းတင်းသွင်ၵေႃႉ။ ပၢႆႈယဝ်ႉၵေႃႈဢမ်ႇလွတ်ႈ ၵမ်းဝႃႈတႃႇသိုၵ်းမၢၼ်ႈ ၵမ်းဝႃႈတႃႇသိုၵ်း PNO ၼိုင်ႈၵမ်းလႂ် လႆႈသဵင်ႈ 20,000 ပျႃး ထိုင် 50,000 ပျႃး ၸူဝ်ႈၵဵပ်းမႃးၼႆႉ ဢမ်ႇယွမ်းသၢမ်ပွၵ်ႈယဝ်ႉ ဝႃႈၼႆ။ သိုၵ်းမၢၼ်ႈတႄႉ ယၢမ်ႈပိုၼ်ၽၢဝ်ႇဝႃႈ တေၶႂ်ႈႁဵတ်းပၢင်လိူၵ်ႈတင်ႈသေ တင်ႈလူင်ပွင်ၸိုင်ႈမႂ်ႇ ႁႂ်ႈဝၢၼ်ႈမိူင်းၸဵဝ်းၼိမ်တဵင်ႈၼႆသေတႃႉ ၽၢႆႇသိုၵ်းမၢၼ်ႈ ပႆႇၵိုတ်းလိုဝ်ႈၵၢၼ်ၵဵပ်းသိုၵ်း။ ပေႃးသိုၵ်းမၢၼ်ႈဢမ်ႇၵိုတ်း သိုၵ်းၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉၵေႃႈ ဢမ်ႇၵိုတ်းသေ ၶႅင်ႇၵၼ်ၵဵပ်းသိုၵ်းၵဵပ်းငိုၼ်းယူႇၵူၺ်းလႄႈ ယႃႇဝႃႈဝၢၼ်ႈမိူင်းတေၸဵဝ်းၵတ်းယဵၼ် ၶႅၼ်းတေသုၵ်ႉၵႂႃႇၵေႃႈ ၸၢင်ႈပဵၼ်လႆႈၼႆ ၵူၼ်းၼုမ်ႇတႆး ဢၼ်လဵပ်ႈႁဵၼ်းၽၢႆႇပၵ်းပိူင်ၼွၵ်ႈမိူင်း ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ တွၼ်ႈလဵဝ်ၼႆႉၼႆႉ မၼ်းၵဵပ်းသိုၵ်း၊ ပေႃးၵဵပ်းသိုၵ်းၼႆႉ မၢႆထိုင်ဝႃႈ ႁၢင်ႈႁႅၼ်းတႃႇတေပၢင်တိုၵ်းမိူဝ်းၼႃႈၼၼ်ႉၼႃႇၼႃႇ။ ၵမ်းၼႆႉ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၵေႃႈၵဵပ်းသိုၵ်းလႄႈၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁိုဝ် ၸုမ်း ၵူႈၸုမ်းၸုမ်းၸိူဝ်းၼႆႉၼႆႉၵေႃႈ ၶတ်းၸႂ်ၸိုၼ်ႈႁႅင်းႁေၵဵပ်းသိုၵ်း။ ပွင်ႇဝႃႈသင်ၼႆ ႁၢင်ႈႁႅၼ်းတႃႇႁႂ်ႈၸုမ်းႁႂ်ႈၸုမ်းမၼ်းၼႆႉ ၶဵင်ႈၶႅင်ၵၼ်။ ပေႃးၼၼ်ၼႆ မိူဝ်းၼႃႈၼႆႉ ၼိုင်ႈၶႅၼ်းတေၸၢင်ႈပဵၼ်ပၢင်တိုၵ်းႁႅင်း။ ဢိင်ၼိူဝ်ပၢင်တိုၵ်းယၢၼ်ႇသိုၵ်း 1027 ၼၼ်ႉသေ သိုၵ်းတဢၢင်းလႄႈ သိုၵ်းၵူဝ်းၵၢင်ႉ ယိုတ်းၵုမ်းလႆႈလၢႆတီႈ။ ၼႃႈပၢင်လိူၵ်ႈတင်ႈ ပၢႆပီ 2025 ၼႆႉသမ်ႉ ၶႄႇပၼ်ႁႅင်းဢီးသေ သိုၵ်းမၢၼ်ႈၶိုၼ်းတိုၵ်းတေႃးဢဝ်ၶိုၼ်းလႄႈသင် သိုၵ်းတဢၢင်းလႄႈ သိုၵ်းၵူဝ်းၵၢင်ႉ လႆႈထွႆၶိုၼ်းလႄႈသင်သေ ၸႄႈဝဵင်းၼႂ်းပွတ်းႁွင်ႇ ၸဵမ်ဢဝ် သီႇပေႃႉ ၵျွၵ်ႉမႄး ၼွင်ၶဵဝ် မိူင်းၵုတ်ႈ မိူင်းမိတ်ႈ လႃႈသဵဝ်ႈ ၸိူဝ်းၼႆႉ ၶိုၼ်းယူႇတႂ်ႈသိုၵ်းမၢၼ်ႈၶိုၼ်း။ ၸင်ႇၼၼ်လႄႈ ႁဵတ်းႁႂ်ႈဢႃႇၼႃႇသိုၵ်း လေႃးလႄးၵၼ်သေ ႁူမ်ႇငမ်းၵူၼ်းမိူင်းဝႆႉ ႁဵတ်းႁႂ်ႈၵူၼ်းမိူင်းတိူဝ်းယူႇယၢပ်ႇထႅင်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ် ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၵူၼ်းပတ်းပိုၼ်ႉၼႂ်းလုမ်ႈၾႃႉၼႆႉ ပေႃးဢမ်ႇၸႅၵ်ႇၽႄၸုမ်းၼၼ်ႉၸုမ်းၼႆႉ ဢမ်ႇၸႅၵ်ႇၵူၼ်းၵဝ်ႇၵူၼ်းမႂ်ႇသေၾၢင်ႉတူၺ်းၸိုင် ပဵၼ်ၵူၼ်းမီးၼိူဝ်ႉမီးလိူတ်ႈမိူၼ်ၵၼ်ၵူၺ်း မီးသၢႆၸႂ်မိူၼ်ၵၼ်ၵူၺ်း။ ၸင်ႇၼၼ် သိုၵ်းၵေႃႈလုၵ်ႉမႃးတီႈၵူၼ်းမိူင်း၊ သင်ဢမ်ႇမီးၵူၼ်းမိူင်း ဢမ်ႇမီးသိုၵ်း၊ ၵူၺ်းၵႃႈ သိုၵ်းၵမ်ႈၼမ် ဢမ်ႇဝူၼ်ႉတေႃႇၵူၼ်းမိူင်း။ ဢဝ်ၵူၼ်းမိူင်းလႆႈတုၵ်ႉလႆႈယၢၵ်ႈၸွမ်း၊ ဢၼ်လူႉႁၢႆတၢႆၼႂ်းၵႄႈပၢင်တိုၵ်းသိုၵ်းသိူဝ်ၼၼ်ႉ ဢမ်ႇလွတ်ႈၵူၼ်းမိူင်း။ ယွၼ်ႉပၢင်တိုၵ်းသေ ၵူၼ်းမိူင်းလႆႈလူႉသုမ်းၶိူင်ႈဢႅင်ႇၵႃႇ တိၼ်မိုဝ်းပုတ်းၶၢတ်ႇ တုမ်ႉတိူဝ်ႉပၢႆးတူဝ်ပၢႆးၸႂ်။ ၸင်ႇၼၼ်လႄႈ ၽွင်းမီးပၢင်တိုၵ်းၵေႃႈယဝ်ႉ ဝၢႆးပၢင်တိုၵ်းၵေႃႈယဝ်ႉ ႁႂ်ႈၵူႈမူႇၵူႈၸုမ်းတူၺ်းထိုင်လူလွမ်ပၼ် ၵူၼ်းၸိူဝ်းထူပ်းၽေးသိုၵ်းသေၵမ်း။